မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 8 လိူၼ်တီႇသႅမ်ႇပႃႇ ပီ 2025 ၶႃႈၼႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ဝၼ်းမိူဝ်ႈၼႆႉ ၼႂ်းၶၢဝ်းယၢမ်း 9 မူင်းပၢႆ 15 မိၼိတ်ႉၶႃႈၼေႃႈ။ ဝၢႆးႁႄၶၢဝ်ႇ ဢၼ်ဝႃႈ မိူင်းႁူမ်ႈတုမ်မျၢၼ်ႇမႃႇၼႆႉ ပဵၼ်မိူင်းဢၼ်ႁဵတ်းဢွၵ်ႇလႆႈယႃႈမဝ်းၵမ်ၼမ်သေပိူၼ်ႈသုတ်းၼႆ ဢွၵ်ႇမႃးၵေႃႈ မီးၶၢဝ်ႇႁူဝ်ၼႆႉၶိုၼ်ႈမႃးၶႃႈ။ ၶၢဝ်ႇၶမ်းသၢင်ႈႁဝ်း တႅမ်ႈဝႆႉဝႃႈ ၸုမ်းပလိၵ်ႈႁၢၼ်မိူင်းႁူမ်ႈတုမ်မျၢၼ်ႇမႃႇၼႆႉၶႃႈ ဢၼ်ႁွင်ႉဝႃႈ မျၢၼ်ႇမႃႇၼၢႆႇငၢၼ်း ယႄးတတ်ႉၽွႆႉၶဝ် ပိုၼ်ၽၢဝ်ႇဢွၵ်ႇမႃးဝႃႈ ၶဝ်လႆႈႁဵတ်းႁၢႆႉလႄႈ ယႃႉလူႉလႅဝ်ပႅတ်ႈ တီႈၽုၵ်ႇယႃႈ တႃႇဢေႇၵႃႉမၼ်း 140 ဝႃႈၼႆၶႃႈ။ ၼႂ်းဢၼ်ၽုၵ်ႇယႃႈတင်းသဵင်ႈတင်းမူတ်းၼႆႉၼႆၶႃႈၼႃႈ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ မိူင်းတႆးပွတ်းၸၢၼ်းၼႆႉ ၽုၵ်ႇၼမ်သေပိူၼ်ႈသုတ်း ဝႃႈၼႆၶႃႈ။ တႄႇဢဝ်ဝၼ်းထီႉ 29 လိူၼ်ၼူဝ်ႇဝႅမ်ႇပႃႇ တေႃႇထိုင်ဝၼ်းထီႉ 5 လိူၼ်တီႇသႅမ်ႇပႃႇ ပူၼ်ႉမႃးၼႆႉ ၼႂ်းၶၢဝ်းတၢင်းလၢႆဝၼ်းၼႆႉၶႃႈၼႃႈ ၶဝ်လႆႈႁဵတ်းႁၢႆႉပႅတ်ႈယဝ်ႉၼႆၶႃႈ။ တိုၵ်းသူၼ်ယႃႈၵၼ်ၼေႃႈ တေလႆႈဝႃႈ ဢၼ်မီးဢေႇၵႃႉမၼ်း 140 ဝႃႈၼႆၶႃႈ။ ပူၼ်ႉမႃးၼႂ်းဝၼ်းထီႉ 29 လႄႈ 30 ၼႆႉ ၶဝ်လႆႈႁဵတ်းႁၢႆႉပႅတ်ႈ သူၼ်ယႃႈဢၼ်မီးယူႇတီႈၼႂ်းၸႄႈဝဵင်းပၢင်လွင်း မိူင်းတႆးပွတ်းၸၢၼ်းၼႆၶႃႈ။ ဢၼ်မီးၼႂ်းမူႇဝၢၼ်ႈထီႇပွင်ႇ မူႇဝၢၼ်ႈထၢင်ငူႇၼႆၶႃႈၼေႃႈ။ တီႈပဵၼ်ၸိုဝ်ႈဝၢၼ်ႈ ၸိုဝ်ႈပႅၵ်ႇပႅၵ်ႇဝႆႉၶႃႈၼႃႈ ပဵၼ်ထၼုဝႃႈ ပဵၼ်ပဢူဝ်းဝႃႈ တႄႉၵေႃႈဢမ်ႇႁူႉၶႃႈၼေႃႈ။ လႆႈၵႂႃႇႁဵတ်းႁၢႆႉ ယႃႉလူႉလႅဝ်ပႅတ်ႈယဝ်ႉ 55 ဢေႇၵႃႉ ဝႃႈၼႆၶႃႈ။ ပူၼ်ႉမႃးၼႂ်းဝၼ်းထီႉ 3 ၼႆႉၵေႃႈ လႆႈၵႂႃႇယႃႉလူႉလႅဝ် ႁဵတ်းႁၢႆႉပႅတ်ႈ သူၼ်ယႃႈ 45 ဢေႇၵႃႉ ဢၼ်မီးယူႇတီႈ လဵင်းၺႃး ၵျေးယွႃႇဢုပ်ႉသု ဝႃႈၼႆၶႃႈၼေႃႈ။ မူႇဝၢၼ်ႈလဵင်းၺႃး မူႇဝၢၼ်ႈတွင်ႇလႄး ၼႂ်းၸႄႈဝဵင်းပၢင်လွင်းမိူၼ်ၵၼ်ၼႆၶႃႈ။ ယဝ်ႉၵေႃႈ ၼႂ်းဝၼ်းထီႉ 5 ၼႆႉၵေႃႈ လႆႈၵႂႃႇယႃႉလူႉလႅဝ် ႁဵတ်းႁၢႆႉပႅတ်ႈ တိုၵ်းသူၼ်ယႃႈ 40 ဢေႇၵႃႉၼႆၶႃႈၼႃႈ။ ၼႆႉတေမီးဝၢၼ်ႈၸိုၼ်းတွင်း ၵျေးယွႃႇဢုပ်ႉသု လႄႈ တိၼ်းထႅတ်ႉ ၵျေးယွႃႇ ဝႃႈၼႆၶႃႈၼေႃႈ။ ၼႂ်းၸႄႈဝဵင်းပၢင်လွင်းသဵင်ႈသဵင်ႈ ဝႃႈၼႆၶႃႈ။ ဢၼ်လႆႈယႃႉလူႉလႅဝ်ၵႂႃႇၸိူဝ်းၼႆႉ မိူင်းတႆးပွတ်းၸၢၼ်းၼႆႉ ႁဵတ်းဢွၵ်ႇလႄႈ ၽုၵ်ႇယႃႈ ၼမ်သေပိူၼ်ႈသုတ်း ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ မီးၵႂႃႇ 44% ၼႆၶႃႈၼႃႈ၊ ႁူဝ်ပၢၵ်ႇ 44 ဝႃႈၼႆၶႃႈ။ ပီၼႆႉၼႆႉ ၽုၵ်ႇမႃးၼမ်လိူဝ်သေပီ 2024 13% ဝႃႈၼႆၶႃႈၼႃႈ။ ဢမ်ႇၸႂ်ႈဝႃႈ လူတ်းယွမ်းၵႂႃႇၶႃႈၼႃႈ၊ ၼမ်မႃးထႅင်ႈတႃႇ 13% ဝႃႈၼႆၶႃႈ ပီ 2025 ၼႆႉ။ ၼႆႉၵေႃႈပဵၼ်ၶၢဝ်ႇၶိုဝ်း ယၢင်ႈမႂ်းၵမ် ၼႂ်းမိူင်းတႆးႁဝ်းၶႃႈၼေႃႈ။ ယႃႉလူႉလႅဝ်ဢႃႈ ဝႃႈၼႆႁေတႃႉၵေႃႈ ႁဝ်းၶႃႈၵေႃႈဢမ်ႇလႆႈႁၼ်ၶႃႈၼႃႈ။ ၸွင်ႇၸႂ်ႈတႄႉတႄႉၵေႃႈ ဢမ်ႇႁူႉၶႃႈၼႆၼေႃႈ။ ၶဝ်တႄႉၵေႃႈ ပိုၼ်ၽၢဝ်ႇဢွၵ်ႇမႃးဝႃႈၼင်ႇၼႆ။ ၵမ်းၼႆႉ မီးၶၢဝ်ႇလီတွၼ်ႈတႃႇ ပီႈၼွင်ႉႁႅင်းၵၢၼ် ပီႈၼွင်ႉၸိူဝ်းဢၼ်ယူႇၸွမ်း တေလႆႈဝႃႈ လႅၼ်လိၼ်ၶႃႈၼေႃႈ၊ ဢၼ်ၸပ်းလႅၼ်လိၼ်ထႆး ဢၼ်ယူႇၸွမ်းၼႄႇၸပ်းၸိူဝ်းၼၼ်ႉၶႃႈ။ ၸႃႉဢၼ်မီးဝႆႉ ပပ်ႉသီသွမ်ႇ ပပ်ႉၵူၼ်းပိုၼ်ႉတီႈ မိူၼ်ၸိူင်ႉၼင်ႇ တေလႆႈပဵၼ်ၵူၼ်းၵိူတ်ႇတႃႈၶီႈလဵၵ်းတႄႉတႄႉ တေလႆႈမီးသဵၼ်ႈမၢႆမူၼ်းႁိူၼ်းတႃႈၶီႈလဵၵ်းၸိူဝ်းၼႆႉၶႃႈၼႃႈ၊ ဢၼ်ႁဵတ်းဝႆႉလႆႈပပ်ႉၶၢမ်ႈၶူဝ်ၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ ဝႆသွမ်ႇသွမ်ႇ 7 ဝၼ်းၼၼ်ႉၶႃႈၼႃႈ၊ ပပ်ႉၶၢမ်ႈၶူဝ် ဢၼ်ပဵၼ်ႁူဝ်ပီမၼ်းၼၼ်ႉ။ သင်ၸိူဝ်ႉဝႃႈ မီးၸိူင်ႉၼၼ်ၼႆၸိုင် ႁဝ်းၶႃႈ ယၢမ်းတေႃႈလဵဝ် ၽၢႆႇႁႅင်းၵၢၼ်မိူင်းထႆးၶဝ် ပိုၼ်ၽၢဝ်ႇဢွၵ်ႇမႃး မႃးႁဵတ်းလႆႈၵၢၼ်တေႃႇထိုင် ၼႂ်းမိူင်းထႆး 6 လိူၼ်ၼႆၶႃႈ။ ၵူၺ်းၵႃႈ တေလႆႈပဵၼ်ၼႃႈတီႈ ဢၼ်ၶဝ်မၵ်းမၼ်ႈပၼ်ဝႆႉၵူၺ်း ဝႃႈၼႆၶႃႈၼႃႈ။ ၸႃႉဢၼ်မီးပပ်ႉသီသွမ်ႇ ဢၼ်ၼၼ်ႉ ဢၼ်ႁွင်ႉဝႃႈ ပပ်ႉ ပေႃႇတႃႇၽၢတ်ႉ ၼၼ်ႉၶႃႈၼေႃႈ။ ၵူၼ်းယူႇၸူးလႅၼ်လိၼ်ၶႃႈၼႃႈ တေမီးၶႃႈၼေႃႈ။ ပေႃးပဵၼ်ၵူၼ်း ၸႂ်ႈၵူၼ်းပိုၼ်ႉတီႈတႄႉၵေႃႈ မၼ်းတေလႆႈဢၼ် 7 ဝၼ်း ပဵၼ်ဝႂ်ၶႅင်ၶႅင် ဢွၼ်ႇသီၶဵဝ်ဝႆႉၶႃႈၼႃႈ၊ ဢမ်ႇၸႂ်ႈပပ်ႉ ပေႃးပဵၼ်ၸိူင်ႉၼၼ် ဢမ်ႇႁဵတ်းလႆႈ။ ဢၼ်လႆႈၼႆႉ ပဵၼ်ပပ်ႉသီသွမ်ႇမဵဝ်းလဵဝ်ၵူၺ်းၶႃႈၼႃႈ။ ပေႃးတေမႃးတူၺ်း ဢၼ်ၶဝ်ပၼ်ၶႂၢင်ႉၶဝ်ႈမႃးႁဵတ်းၵၢၼ် 6 လိူၼ်ၼႆႉ ၼႂ်းၸႄႈတွၼ်ႈၵဵင်းႁၢႆးၼႆႉ တေပႃးဢမ်းၽိူဝ်းမိူင်းၶႃႈၼေႃႈ၊ ဢမ်းၽိူဝ်းမႄႈသၢႆ လႄႈ ဢမ်းၽိူဝ်းမႄႈၸၼ်ၼႆၶႃႈ၊ လႆႈသၢမ်ၸႄႈဝဵင်း။ ပေႃးၵႂႃႇတူၺ်း ၼႂ်းၸႄႈတွၼ်ႈတၢၵ်ႇၼႆၵေႃႈ တေလႆႈ ၸႄႈဝဵင်းမႄႈသွတ်ႇ ၸႄႈဝဵင်းမႃႇရမတ်ႉ ၸႄႈဝဵင်းၽူပ်ႉၽြႃး ၸိူဝ်းၼႆႉ ဝႃႈၼႆၶႃႈ။ ပေႃးၵႂႃႇတူၺ်း ၼႂ်းၸႄႈတွၼ်ႈရယွင်းၵေႃႈ ယွၼ်းၼွမ်းၶႃႈ ရၼွင်းၵေႃႈ တေပႃးဢမ်းၽိူဝ်းမိူင်း ႁေၵေႃႈ ၼႂ်းၸႄႈတွၼ်ႈၵၢၼ်ႇၸၼပူႇရီႇၵေႃႈ တေလႆႈၵမ်ႈၽွင်ႈ ဝႃႈၼႆၶႃႈၼႃႈ။ ယွၼ်ႉပိူဝ်ႈမိူင်းထႆးၼႆႉ မိူဝ်ႈလဵဝ်ၼႆႉ လူဝ်ႇႁႅင်းၵၢၼ်ယၢၼ်မိူင်းၼမ်ၼႃႇ။ ၵူၺ်းၵႃႈဝႃႈ ၶဝ်ႈမႃးႁဵတ်းၵၢၼ်လႆႈၼႆသေတႃႉၵေႃႈ တေလႆႈပဵၼ် ပိုၼ်ႉတီႈဢၼ်ၶဝ်မၵ်းမၼ်ႈပၼ်ႁႂ်ႈႁဵတ်း လႄႈ ၵၢၼ်ဢၼ်ၶဝ်မၵ်းမၼ်ႈပၼ်ႁႂ်ႈႁဵတ်းလႆႈ မွၵ်ႈၼၼ်ႉၵူၺ်းၶႃႈၼႃႈ။ ၵၢၼ်ဢၼ်ၶဝ်မၵ်းမၼ်ႈပၼ်ႁႂ်ႈႁဵတ်းလႆႈတႄႉၵေႃႈ ၵုင်ႇတိၼ်ၵုင်ႇၶျႃႉၼႆၶႃႈၼေႃႈ။ ယွၼ်ႉပိူဝ်ႈမၼ်းပဵၼ်လိၵ်ႈမၢၼ်ႈဝႆႉၶႃႈၼႃႈ။ တၢင်ႇၵုၼ်ႇၶျႃႉၵုၼ်ႇ ယဝ်ႉၵေႃႈတေမီး ဢၼ်ၵူၼ်းႁဵတ်းၸွႆႈၵၢၼ်ႁိူၼ်းၵၢၼ်ယေး မႄႈဝၢၼ်ႈ ယဝ်ႉၵေႃႈၵူၼ်းပႂ်ႉႁၢၼ်ႉ တၢင်းၶၢႆဢွၼ်ႇ ၸိူဝ်းၼႆႉၵူၺ်း ဝႃႈၼႆၶႃႈ။ ၼွၵ်ႈလိူဝ်ၸိူဝ်းၼၼ်ႉ ဢမ်ႇမႃးႁဵတ်းလႆႈသင် ဝႃႈၼႆၶႃႈၼႃႈ။ ၼႆႉၵေႃႈပဵၼ်ၶၢဝ်ႇလီႁူဝ်ၼိုင်ႈၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ ၵႂၢမ်းလၢတ်ႈ ၸွမ်သိုၵ်းလူင်မိၼ်းဢွင်ႇလၢႆႇ လၢတ်ႈၵႂႃႇတီႈ ၼႂ်းဝၼ်းထီႉ 6 တီႇသႅမ်ႇပႃႇ ၽွင်းမၼ်းမႃးတီႈဝဵင်းပၢင်ႇဢူးၼၼ်ႉၶႃႈၼေႃႈ။ မႃးလၢတ်ႈဝႃႈ ၼႂ်းလုတ်ႉတေႃႇသၽႃး ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ သင်ၸိူဝ်ႉဝႃႈ ဢမ်ႇမီးၸုမ်းယိပ်းၵွင်ႈၵၢင်ႇ ဢၼ်လူင်းလၢႆးမိုဝ်းယဝ်ႉ ဢၼ်ၶဝ်ႁွင်ႉဝႃႈ EAO ၼၼ်ႉယဝ်ႉၸိုင် ၼႂ်းသၽႃးလုတ်ႉတေႃႇၸိူဝ်းၼႆႉ တေလူတ်းယွမ်းပၼ်ႁူဝ်ၼပ်ႉ တပ်ႉသိုၵ်းဝႃႈၼႆၶႃႈၼေႃႈ။ ယၢမ်းတေႃႈလဵဝ် တပ်ႉသိုၵ်းၼႆႉ ဢဝ်တီႈယူႇဝႆႉတင်းၼမ်ၶႃႈၼႃႇ။ ဢဝ်ဝႆႉ 25% သေဢမ်ႇၵႃး သမ်ႉပၢႆၶွတ်ႇၽွတ်ႈပဵၼ်ပႃႇတီႇသင်ႇသီႇမႃးသေၵေႃႈ မႃးၸွမ်းဢဝ်တီႈယူႇထႅင်ႈၼၼ်ႉၶႃႈၼႃႇၼေႃႈ။ ဢိင်ၼိူဝ်လွင်ႈၼႆႉသေ ၶိင်းမိၼ်းဢွင်ႇလၢႆႇတႄႉၵေႃႈ လၢတ်ႈၵႂႃႇဝႃႈ သင်ၸိူဝ်ႉဝႃႈ ဢမ်ႇမီးၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉယဝ်ႉၼႆၸိုင် တေလူတ်းယွမ်းပၼ် ႁူဝ်ၼပ်ႉၵူၼ်း ဢၼ်ၶဝ်ႈပႃး ၼႂ်းသၽႃးလုတ်ႉတေႃႇမိူင်းႁူမ်ႈတုမ်မျၢၼ်ႇမႃႇ ႁူဝ်ၼပ်ႉတပ်ႉသိုၵ်းၼႆၶႃႈၼႃႇ ႁူဝ်ၼပ်ႉၸုမ်းတပ်ႉသိုၵ်းၶဝ် ဢၼ်မႃးၶဝ်ႈပႃးတူင်ႉၼိုင်ၼႂ်းၵၢၼ်မိူင်းၼၼ်ႉ တေလူတ်းယွမ်းပၼ်ဝႃႈၼႆၶႃႈ။ ၸွင်ႇတေလႆႈယုမ်ႇၸႂ်ႁိုဝ်တႄႉၵေႃႈ ဢမ်ႇႁူႉၼၼ်ႉၶႃႈၼႃႇ။ ၵူၺ်းၵႃႈၼႆႉၵေႃႈ မၼ်းလၢတ်ႈၵႂႃႇၸိူင်ႉၼင်ႇၼႆ တီႈဝဵင်းပၢင်ႇဢူး ၽွင်းယၢမ်းမႃးႁူပ်ႉထူပ်းတင်းလုၵ်ႈၼွင်ႉလုၵ်ႈၸုမ်းမၼ်းဝႃႈၼႆၶႃႈ။ ၼႂ်းပၢင်လိူၵ်ႈတင်ႈဢၼ်တေမႃးၼႆႉ ၶႂ်ႈႁႂ်ႈၵူၼ်းမိူင်းပၼ် ၵႂႃႇတွတ်ႇမႄးၼၼ်ႉၶႃႈၼႃႇ ၵႂႃႇပၼ်သဵင်ၵၢင်ၸႂ်ၵူႈၵေႃႉၵူႈၵူၼ်း ႁႂ်ႈၵႂႃႇပၼ်ပၼ်ၵူၼ်းၸိူဝ်း ဢၼ်တေႁဵတ်းႁႂ်ႈပိုၼ်ႉတီႈလႄႈဝၢၼ်ႈမိူင်းၸိူဝ်ႉၶိူဝ်းႁဝ်းၶိုၼ်ႈယႂ်ႇ ႁႂ်ႈၵႂႃႇပၼ်ၵူၼ်းဢၼ်မီးတၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈပၢၼ်ၵၢၼ်မိူင်း ၵၢၼ်ဢုပ်ႉပိူင်ႇ ၵၢၼ်မၢၵ်ႈမီး လွင်ႈႁူမ်ႇလူမ်ႈ ယဝ်ႉၵေႃႈ တႃႇႁႂ်ႈ တေလႆႈဝႃႈ မၢႆမီႈ ပၵ်းပိူင်ၸိုင်ႈမိူင်းႁဝ်း ပၵ်းပိူင်လၵ်းမိူင်းႁဝ်း မၼ်ႈၵိုမ်းၵႂႃႇၸိူဝ်းၼၼ်ႉ ႁႂ်ႈၵႂႃႇပၼ် တွတ်ႇမႄးပၼ်ၵူၼ်းၸိူဝ်းဢၼ်ႁူႉပွင်ႇလွင်ႈၸိူဝ်းၼႆႉလီလီဝႃႈၼႆၶႃႈ။ ၼႆႉၵေႃႈၵႂၢမ်းလၢတ်ႈမၼ်းၶႃႈၼေႃႈ။ ၽွင်းယၢမ်းမၼ်းမႃးၽႅဝ်တီႈဝဵင်းပၢင်ႇဢူးမိူဝ်ႈဝႃးၼႆႉၶႃႈၼႃႇ။ ၼႂ်းၶႅပ်းႁၢင်ႈတႄႉၵေႃႈ တႅမ်ႈဝႆႉဝႃႈ တွေ့ဆုံပွဲ ၼႆၵူၺ်းၶႃႈၼေႃႈ။ ၼႆႉၶႃႈၼႃႇ ပဵၼ်ပၢင်ႁူပ်ႉထူပ်းၵူၺ်းၼင်ႇၵဝ်ႇ။ မႃးႁူပ်ႉထူပ်းၵၼ်ၵႂႃႇသေၵေႃႈ မၼ်းလၢတ်ႈၼင်ႇၼႆ။ ၼႂ်းမိူင်းၵုတ်ႈလႄႈမိူင်းမိတ်ႈၼႆႉ ယင်းတိုၵ်ႉသိုပ်ႇပဵၼ်ပၢင်တိုၵ်းယူႇဝႃႈၼႆၶႃႈၼႃႇ။ မိူဝ်ႈဝႃးၼႆႉၵေႃႈ ၶႃႈလႆႈလူၵႂႃႇပၼ်ယဝ်ႉဝႃႈ ပၢင်တိုၵ်းတႄႉၵေႃႈ ဢမ်ႇပဵၼ် ၵူၺ်းၵႃႈဝႃႈ သိုၵ်းမၢၼ်ႈတႄႉၵေႃႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇၵႂႃႇ ထိုင်တီႈမီးၵူၼ်းလူႉတၢႆဝႃႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶၢဝ်ႇ VOM တႄႉၵေႃႈ ဢွၵ်ႇမႃးလၢတ်ႈဝႃႈ ပၢင်တိုၵ်းၵေႃႈ ယင်းတိုၵ်ႉပဵၼ်ယူႇဝႃႈၼႆၶႃႈၼႃႇ။ ယင်းတိုၵ်ႉပဵၼ်ႁၢဝ်ႈႁႅင်းႁႅင်းၼႆၶႃႈ ၸႂ်ႉဝႆႉၶေႃႈၵႂၢမ်းဢၼ်ၼႆႉ။ ၼႂ်းဝဵင်း ပေႃးတေမႃးတူၺ်းမိူင်းၵုတ်ႈတႄႉၵေႃႈ ၼႂ်းဝဵင်းဝႆႉၼႆၶႃႈ ယဵၼ် ၼွၵ်ႈမၼ်းတႄႉၵေႃႈ ပဵၼ်ယူႇဝႃႈၼႆၶႃႈ။ ဢဝ်မၢၵ်ႇလူင်ယိုဝ်းသႂ်ႇၵၼ် ဢဝ်တရူၼ်းပွႆႇသႂ်ႇၵၼ် ႁိူဝ်းမိၼ်ၵေႃႈ မႃးပွႆႇမၢၵ်ႇဝႃႈၼႆၶႃႈ။ ယွၼ်ႉၼၼ်လႄႈ ၵူၼ်းဢၼ်ယူႇၼႂ်းမိူင်းမိူဝ်ႈလဵဝ်ၵေႃႈ ပႆႇႁူႉလႆႈမိူၼ်ၵၼ်ဝႃႈ ၸွင်ႇတေလၢမ်းထိုင်ၶဝ်ႈမႃးၼႂ်းဝဵင်းလႆႈဝႃႈၼႆၶႃႈၼႃႇ။ မိူဝ်ႈဝႃးၼႆႉ ၼႂ်းဝၼ်းတီႇသႅမ်ႇပႃႇ 6 ဝၼ်းၼႆႉၶႃႈၼေႃႈ ၵၢင်ၼႂ် 9 မူင်းၸိူဝ်းၼၼ်ႉ ၼႂ်းဝၢၼ်ႈၼမ်ႉၶွႆႈၼႆႉၶႃႈၼႃႇ မဵတ်ႉသူင်ႇမိူင်းမိတ်ႈၼႆႉ ပွႆႇမၢၵ်ႇၵႂႃႇ ထိုင်တီႈၵူၼ်းလူႉတၢႆ ထိုင်ၵႂႃႇ 11 ၵေႃႉၼႆႉၶႃႈၼေႃႈ။ မိူဝ်ႈဝႃးၼႆႉၶႃႈ မိူဝ်ႈၶႃႈဢၢၼ်ႇၵႂႃႇၼၼ်ႉ လႆႈၵဝ်ႈၵေႃႉဝႆႉၶႃႈၼႃႇ ၵမ်းၼႆႉလူႉတၢႆထိုင် 11 ၵေႃႉဝႃႈၼႆၶႃႈ။ မၼ်းပဵၼ်ႁၢဝ်ႈႁႅင်းၼႃႇလႄႈ မၢင်ၵေႃႉၵေႃႈ ဢမ်ႇတၼ်းလႆႈႁၼ်တူဝ်တၢႆၼႆႉၶႃႈၼႃႇ။ ၸိူဝ်းၼႆႉၵေႃႈ တေပဵၼ်ၶၢဝ်ႇတွၼ်ႈၼႃႈဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ၶၢဝ်ႇဢၼ်လၢၵ်ႇလၢႆးတႄႉၵေႃႈ ပႆႇမီး ၶၢဝ်ႇၶူဝ်သီႇပေႃႉၵေႃႈ ပႆႇမီးၶႃႈၼႃႇ။ ဢၼ်ၽုၺ်ႇဝႃႈ ၸိူင်ႉၼႆသင်ဝႃႈၼႆ ပႆႇလႆႈငိၼ်းၶႃႈ။ ယင်းတိုၵ်ႉသိုပ်ႇဢိုတ်းဝႆႉမိူၼ်ၵဝ်ႇယူႇၶႃႈၼႃႇ။ မိူင်းတႆးပွတ်းႁွင်ႇႁဝ်းၶႃႈတႄႉ တေမီးဢၼ်ၵဵပ်းသိုၵ်းၽွင်ႈ ပိၵ်ႉၶူဝ်ၽွင်ႈ ၶဵင်ႈၶႅင်တေႃႇၵၼ်ၽွင်ႈ ယဝ်ႉၵေႃႈ တေမီးၸႄႈဝဵင်းလၢႆၸႄႈဝဵင်း ဢၼ်ဢမ်ႇၸတ်းႁဵတ်းပၢင်လိူၵ်ႈတင်ႈလႆႈၼႆၶႃႈၼႃႇ။ ၼႂ်းၼၼ်ႉၵေႃႈ ပႃးၵႂႃႇသင်လၢႆလၢႆၼႆၵေႃႈ ၶႃႈလႆႈလူၵႂႃႇပၼ်ယဝ်ႉ။ ပေႃးဢမ်ႇၸႂ်ႈၼႂ်းၶွင်ႉၶႃႈၵေႃႈ တေပဵၼ်ၼႂ်းၶွင်ႉတႆးထီႇဝီႇဢွၼ်ႇလၢႆးၶႃႈၼႃႇ။ ၾိင်ႈၾႃႉရႃႇသီႇတႄႉၵေႃႈ လႅၵ်ႈလၢႆႈမႃးၼႆၶႃႈၼႃႇ။ မိူင်းတႆးႁဝ်းၶႃႈတႄႉၵေႃႈ ပွတ်းႁွင်ႇတေၵတ်းသေပိူၼ်ႈ ပွတ်းၸၢၼ်းတႄႉၵေႃႈ ဢမ်ႇပေႃးၵႃႈႁိုဝ် ပွတ်းဢွၵ်ႇၵေႃႈ တေၵတ်းယူႇၽွင်ႈၼႆၶႃႈ။ လုမ်းလႃးပၢႆးယူႇလီၵၼ်ၽွင်ႈၶႃႈၼႃႇ။ ၶၼ်ၶမ်းတႄႉၵေႃႈ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ဝၼ်းမိူဝ်ႈၼႆႉ 88 သႅၼ် တဵမ်တဵမ် ဝႃႈၼႆၶႃႈၼႃႇ။ 1 ၵျၢပ်ႈ ၶၼ်ငိုၼ်းတႄႉၵေႃႈ 1 ဝၢတ်ႇထႆး တေလႆႈမွၵ်ႈ 120 ပျႃး ငိုၼ်းမၢၼ်ႈ ဢမေႇရိၵၢၼ်ႇ 1 တေႃႇလႃႇ တေလႆႈမွၵ်ႈ 4000 ပျႃး ငိုၼ်းၶႄႇ 1 ယွၼ်ႇ တေလႆႈမွၵ်ႈ 507 ၶၼ်ပျႃးၶႃႈ။ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼႃႇ။ ပေႃးႁူဝ်ၶမ်ႈမႃး ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။